ႁႄႇလူဝ်ႇ မႂ်ႇသုင်ၶႃႈ။ မိူဝ်ႈၼႆႉ ဢိၼ်းၾၢင် တေဢဝ်တူဝ်ထူပ်း ဢၼ်လႆႈၽႅဝ်မိုဝ်းႁွင်ႉၽဵင်းၵႂၢမ်း တီႈပွႆးသၢင်ႇလွင်း ဝၢၼ်ႈလိၼ်လမ် ၼႂ်းၸႄႈဝဵင်းယွင်ႁူၺ်ႈလႄႈ ပဵၼ်ပွၵ်ႈဢွၼ်တၢင်းသုတ်း လႆႈမိူဝ်းလႄႇပႃးတီႈၼႂ်းၼွင်ၸၢမ်ၵႃးၶမ်း မိူင်းတႆးပွတ်းၸၢၼ်းၼႆႉ မႃးလၢတ်ႈၼႄပီႈၼွင်ႉၶဝ်ၶႃႈ။ မိူဝ်ႈဝၼ်းထီႉ 12 3 လိူၼ် 2026 ၼႆႉ ပီႈၸၢႆးၼွင်ႉ ပီႈၸၢႆးၵွၼ်းၶဝ် မႃးႁပ်ႉဢိၼ်းၾၢင်ၶဝ် တီႈတူၼ်ႈတီး မိူဝ်းတီႈဝၢၼ်ႈလိၼ်လမ် တီႈၸႄႈဝဵင်းယွင်ႁူၺ်ႈ ၶၢဝ်းယၢမ်းလႆႈၸႂ်ႉ 3 ၸူဝ်ႈမူင်းပၢႆၶိုင်ႈၶႃႈ။ ၽိူဝ်ႇဝႃႈၽႅဝ်မိူဝ်းၼႆၵေႃႈ ပၼ်တၢင်းၸႂ်တိုၼ်ႇတဵၼ်ႈတီႈၶႃႈ။ ပီႈၼွင်ႉၼႂ်းဝၢၼ်ႈ ၸဵမ်ပေႃႈလဵင်ႉမႃႇ မႄႈလဵင်ႉသၢဝ် ၸဝ်ႈပွႆးၶဝ် ဢွၼ်ၵၼ်ပႂ်ႉႁပ်ႉတွၼ်ႈ ဢဝ်မွၵ်ႇၸိူဝ်းၼႆႉမႃးႁပ်ႉၶႃႈၼေႃႈ။ ၶႃႈတင်းၵဵင်ႇၶမ်းတင်းယဝ်ႉၵၼ်ဝႃႈ ပေႃးတၼ်းပိူၼ်ႈမႃးႁပ်ႉ ၸဝ်ႈမၢဝ်ႇၸဝ်ႈသၢဝ်ဢဝ်ၼႆ။ ယဝ်ႉၵႂႃႇၶမ်ႈၼိုင်ႈ ၵၢင်ၼႂ်တိုၼ်ႇမႃး မုင်ႈတူၺ်းၼႂ်းဝၢၼ်ႈလႄႈ တီႈတၢင်းၼွင်ၸၢမ်ၵႃးၶမ်းႁိမ်းၾင်ႇ သွမ်ႈဝႆႉမၢၵ်ႇဝၢႆႇဝၼ်း မၢၵ်ႇဝၼ်းဝၢႆႇတင်းၼမ်ၶႃႈဢေႃႈ။ မႃးၶီႇႁိူဝ်းၶႃႈဢေႃႈ။ ဢလူဝ်း ၵႂၢင်ႈယႂ်ႇၼႃႇၶႃႈ။ မီးတီႈႁိမ်းၼႆႉ မီးၼွင်လၢႆလုၵ်ႈၶႃႈၵေႃႈ သၢမ်လုၵ်ႈၶႃႈၼေႃႈ။ ၸႂ်ႈၼွင်ႉဝႃႈမေႃ တေမီးၼွင် ၼွင်ႁႆးယႃႈ ႁႆးယႃႈ ၶႂ်ႈႁွင်ႉၼႆ မၼ်းတေမီးတင်းႁွင်ႇပိူၼ်ႈၶႃႈၼႃႇ။ တီႈၼႆႈပဵၼ်ၼွင်ၸၢမ်ၵႃး ၼွင်ၸၢမ်ၵႃး ၵေႃႈလိူၵ်ႈၵႂႃႇတၢင်းတႂ်ႈ တေမီးတင်းၼွင်ၽၢႆၶုၼ်ၼႆၶႃႈ။ ၼေႃႈ ဢဝ်တၢင်းတႂ်ႈတႄႉ ပဵၼ်ၼွင်ၽၢႆၶုၼ်ၼေႃႈ။ ဢေႃႈၶႃႈ ၶႃႈ။ ဢေႃႈ မီးႁိူဝ်းဢွၼ်ႇၶိုၼ်ႈလဵၵ်ႉဢဵင်ၵေႃႈ ၼႆႉ ပီႈၼွင်ႉဝၢၼ်ႈၼႆႉၶဝ် ႁဵတ်းၵၢၼ်တမ်ႇငႃႈၼႃႇ။ ဢေႃႈ ႁဵတ်းၵၢၼ်တမ်ႇငႃႈၶႃႈၼေႃႈ။ တမ်ႇငႃႈ။ ဢေႃႈ။ မႄႈသၢဝ် ႁႄႇလူဝ်ႇ။ ၵၢင်ၶမ်ႈႁွင်ႉၽဵင်းၵႂၢမ်း ၵၢင်ဝၼ်းသမ်ႉ ပီႈၼွင်ႉၸဝ်ႈပွႆးလႄႈ ပီႈၼွင်ႉၼႂ်းပိုၼ်ႉတီႈႁွင်ႉလႄႈ မႃးမႅၼ်ႈဢဝ်ဝႃႇသၼႃႇ ဢၢႆႈၸၢႆးလဝ်ႈမိူင်းၼႆႉလီလီၶႃႈ။ ပေႃးၶႃႈမႃးတူၺ်း လွင်ႈယူႇသၢင်ႈၵိၼ်သဝ်း ပီႈၼွင်ႉထုင်ႉၼွင်ၸၢမ်ၵႃးၶမ်းလႄႈ တီႈတၢင်းထုင်ႉၼွင်ႁၢႆးယႃႈ ဢိၼ်းလေးၼႆႉၵေႃႈ လႆႈႁၼ်မိူၼ်ၵၼ်ဝႆႉယူႇၶႃႈ။ ၸဵမ်တင်းႁိူၼ်းလႄႈမူႇဝၢၼ်ႈ သၢင်ႈသဝ်းဝႆႉတီႈၼႂ်းၼွင် ၼႃႈၵၢၼ်တၢင်းႁၢၼ်ႉၸိူဝ်းၼႆႉၵေႃႈ ၽုၵ်ႇၽၵ်းမီႇႁေႃလႄႈ ၶၢဝ်းၼႆႉၵေႃႈ ဢွၼ်ၵၼ်ၽုၵ်ႇမၢၵ်ႇၶိူဝ်သူမ်ႈၸိူဝ်းၼႆႉၶႃႈဢေႃႈ။ ဢၼ်ႁဝ်းၶႃႈလႆႈမုင်ႈႁၼ်ၵႂႃႇၼႆႉ ပဵၼ်ၵွင်းမူးတႃႇၶၢဝ်ၼႆၶႃႈဢေႃႈ။ ၽၢႆႇမၢၼ်ႈၶဝ်တႅမ်ႈဝႆႉ ပီႈၼွင်ႉတႆးႁဝ်းတီႈၼႆႈၵေႃႈ ၵမ်ႈၼမ်ႁွင်ႉဝႃႈ ၵွင်းမူးတႃႇၶၢဝ်ၼႆၵေႃႈႁွင်ႉၶႃႈ။ ပဵၼ်ၵွင်းမူးၵဝ်ႇၵႄႇတင်းၼမ်ၶႃႈ။ ၶႂ်ႈငၢႆးမိူၼ်ၵၼ်တီႈတၢင်းၵၢတ်ႇၵူႇၼႆၶႃႈၼေႃႈ။ ဢေႃႈ လက်ဆောင်ပေးတာလား။ ကျေးဇူးပါ။ ဒီထက်မက ချစ်စရာလေး လှလှ ပိုပြီးလှပါစေ။ ယဝ်ႉၵေႃႈ လႆႈငိၼ်းၵူၼ်းထဝ်ႈလႄႈ ပီႈၼွင်ႉၶႃႈ ၼႂ်းပိုၼ်ႉတီႈဢုပ်ႇၼႄဝႃႈ မိူဝ်ႈဢၼ်ပႆႇမီးၽၢႆလူင်တီႈၽၢႆၶုၼ်ၼၼ်ႉၼႆ ႁဝ်းၶႃႈလုၵ်ႉတီႈၵွင်းမူးၼႆႉ မုင်ႈတူၺ်းၼႆ တီႈၼႆႈတေမီးဝၢၼ်ႈဝႆႉဢၼ်ၼိုင်ႈၼႆၶႃႈဢေႃႈ။ မိူဝ်ႈၵွၼ်ႇၼႆႉၶႃႈ ဝၢႆးသေၶဝ်မီးၽၢႆယဝ်ႉၵေႃႈ ၼမ်ႉၼႆႉထူမ်ႈမႃးၼႆၵေႃႈ ပီႈၼွင်ႉၶႃႈ တီႈၼႂ်းၵၢင်ၼွင်ၼႆႉ လႆႈၶၢႆႉမိူဝ်းသၢင်ႈဝၢၼ်ႈမႂ်ႇ ဝဵင်းမႂ်ႇ မိူၼ်ၸိူင်ႉဝၢၼ်ႈၸၢမ်ၵႃးၼႆႉ ၸင်ႇၶိုၼ်းမီးမႃးဝၢႆးလင်ၼႆၵေႃႈ လႆႈငိၼ်းၶဝ်ဢုပ်ႇၼႄၸိူင်ႉၼႆၶႃႈ။ ၵေႃႈမီးဢၼ်ၼိုင်ႈ ႁႂ်ႈဢိၼ်းၾၢင်ၶိုၼ်းၶုၵ်းၸႂ်လႆႈၵႂႃႇ မိူဝ်ႈပၢၼ်ႁဝ်းၵေႃႉလဵၵ်ႉလဵၵ်ႉၼၼ်ႉၶႃႈဢေႃႈ။ မိူဝ်ႈဢိၼ်းၾၢင်ႁဝ်းၵေႃႉလဵၵ်ႉၼႆႉ ပေႃးဝႃႈဝၼ်းၵၢတ်ႇၼမ်ႉၶမ်း ပီႈၼွင်ႉၶႃႈတၢင်းၼိူဝ်လွႆၼႆႉ ပိူၼ်ႈဢွၼ်ၵၼ်မႃးၵၢတ်ႇၼႆႉ ၶဝ်ၶီႇထူဝ်ႇမႃး ယဝ်ႉၵေႃႈတင်းမူႇတင်းဝၢၼ်ႈႁႂ်ႈၼႆ ဢွၼ်ၵၼ်ၶီႇမႃး 20-30 ၶီႇမႃးၼိုင်ႈလမ်းႁႂ်ႈၼႆၶႃႈဢေႃႈ။ ၾိင်ႈလီႁၵ်ႉဢွၼ်ႇဢၼ်ၼႆႉ တိုၵ်ႉမႃးၵိုတ်းဝႆႉတင်းၼႆၶႃႈဢေႃႈ။ မိူၼ်ၼင်ႇၼၼ် တီႈဢၼ်ဢိၼ်းၾၢင်ၶဝ်မႃးႁွင်ႉပွႆးတီႈဝၢၼ်ႈလိၼ်လမ်ၼႆႉၵေႃႈ ဢၼ်ပီႈၼွင်ႉတီႈၸမ်တီႈၵႆၸိူဝ်း ဝၢၼ်ႈဢၼ်ၸပ်းၵၼ်ဝႆႉ မိူၼ်ၸိူင်ႉဝၢၼ်ႈလိၼ်ပူၵ်ႇတႅၵ်ႇ ဝၢၼ်ႈလွႆပဝ်း ဝၢၼ်ႈလွႆလူင် ဝၢၼ်ႈၸၢင်ႉၸၢႆႉ ဝၢၼ်ႈၼႃးႁီး ဝၢၼ်ႈလႃႈႁေ မိူၼ်ၸိူင်ႉဝၢၼ်ႈမွၵ်ႇပီႇ မေႃႇပီႇ ဢၼ်မၢၼ်ႈၶဝ်ႁွင်ႉ ၸဵမ်တင်းဝၢၼ်ႈၵုၼ်ၶမ်း တေမီးထႅင်ႈလၢႆဝၢၼ်ႈ ၸိူဝ်းဢၼ်တီႈၸမ်ၸမ်ၵႆၵႆၼႆႉ ဢွၼ်ၵၼ်ၶီႇၵႃးလူင် ၶီႇထူဝ်ႇမႃးႁႂ်ႈၼႆ တင်းဝၢၼ်ႈတင်းဝၢၼ်ႈၶႃႈဢေႃႈ။ မိူဝ်ႈလႂ်ဝႃႈ ပၢင်မူၼ်ႈသိူဝ်းၵိုတ်းယဝ်ႉၼႆ ပီႈၼွင်ႉၶႃႈ ၸင်ႇၵွႆႈႁူမ်ႈၵၼ်မိူဝ်းပဵၼ်သၢႆပဵၼ်သၢႆဢဝ်ႁႂ်ႈၼၼ်ႉၶႃႈဢေႃႈ။ ၼႆႉၵေႃႈပဵၼ်တီႈမၢႆတွင်းၵိုမ်း ဢၼ်ဢိၼ်းၾၢင်လႆႈၽႅဝ်မိူဝ်းတီႈထုင်ႉၼွင်ၸၢမ်ၵႃးၶမ်းၼႆၶႃႈ။ ယွၼ်းသူးႁႂ်ႈၵူႈၵေႃႉ ၸဵမ်တင်းၽူႈတူၺ်းဝီႇတီႇဢူဝ်ႇၶႃႈ ယူႇလီၵိၼ်ဝၢၼ် ယဝ်ႉၵေႃႈလွတ်ႈၽေးလွတ်ႈလၢၼ်ၵၼ်သေၵမ်းၶႃႈ။ မႂ်ႇသုင်ၶႃႈ။